ဢေႃႈၶႃႈ မႂ်ႇသုင်ၶႃႈ မိူဝ်ႈၼႆႉ လၢႆးၵၢၼ်ဢွၼ်ၵိၼ်လႄႇၼေႃႈ တေမႃးဢွၼ်ပီႈၼွင်ႉၶဝ် ႁဵတ်းၽၵ်း တွၼ်ႈတႃႇတေၵိၼ် ၶၢဝ်းယၢမ်း ၺႃးဝႆႇရတ်ႉၶူဝ်ႇဝိတ်ႉ ၸိူင်ႉၼႆၼႆႉ ႁဵတ်းၽၵ်းသင်တေလီၼေႃႈ ယဝ်ႉၵေႃႈ မီးလွၵ်းလၢႆးႁဵတ်းၸိူင်ႉႁိုဝ်ၼႆၵေႃႈ ၸွမ်းၵၼ်မႃးၼေႃႈ ဝႃႈမိူဝ်ႈၼႆႉ ႁဝ်းတေႁဵတ်းၽၵ်းသင်ၵၼ် တွၼ်ႈတႃႇပီႈၼွင်ႉၶဝ် တေလႆႈတူၺ်း ယဝ်ႉၵေႃႈ တေလႆႈႁဵၼ်းႁူႉၸွမ်းၵၼ်ၼေႃႈ ဝႃႈ လၢႆးႁဵတ်းၽၵ်း ဢၼ်ၵိၼ်ၵေႃႉလဵဝ်ၼႆႉ ပဵၼ်ၸိူင်ႉႁိုဝ်ၼေႃႈ။ ၼႆႉပဵၼ် လၢႆးၵၢၼ်ဢွၼ်ၵိၼ်ဢွၼ်လႄႇၼႆႉၼေႃႈ။ မိူဝ်ႈၼႆႉ ယွၼ်ႉဝႃႈႁဝ်း ဝူင်ႈၼႆႉ ႁဝ်းၵေႃႈဢမ်ႇလႆႈၵႂႃႇလဵၼ်ႈတၢင်းလႂ်ၼေႃႈ ၵေႃႈယူႇတီႈႁွင်ႈ ယဝ်ႉၵေႃႈတေဢွၼ်ပီႈၼွင်ႉၶဝ်ႁဵတ်း မိုဝ်ႉၽၵ်းၵိၼ်ၼေႃႈ။ တွၼ်ႈတႃႇဝၼ်းၼႆႉ တေပဵၼ်ၽၵ်း ထူဝ်ႇဢုပ်ႇသႂ်ႇၼိူဝ်ႉမူ ယဝ်ႉၵေႃႈ ၵပ်းၶဝ်ႈႁုင်ႁႂ်ႈၼႆၼေႃႈ။ ၶဝ်ႈႁုင်ဝၢၼ်ဝၢၼ်ၵေႃႈ မႃးၸွမ်းၵၼ်ၶႃႈ တေပဵၼ်ၸိူင်ႉႁိုဝ် ၸွမ်းမႃးၶႃႈ။ မႂ်ႇသုင်ၶႃႈ ၵေႃႈ မိုဝ်ႉၵၼ်ယဝ်ႉ ႁဵတ်းၵၼ်ယဝ်ႉ ယဝ်ႉၵိၼ်ၵၼ်ယဝ်ႉၼေႃႈ။ ၵေႃႈ မိူဝ်ႈၼႆႉပဵၼ်ၽၵ်းထူဝ်ႇဢုပ်ႇ သႂ်ႇၼိူဝ်ႉမူၼႆႉ ၶၢမ်ႈပွၵ်ႈမႃးၼႆႉ ႁဝ်းတေပၼ်ပီႈၼွင်ႉၶဝ် လႆႈတူၺ်းၵၼ် လႆႈႁၼ်ၵၼ် လႆႈႁူႉၵၼ်ၼၼ်ႉၼႆႉ ယႃႇလိုမ်းၶႃႈၼႃႈ ဢၼ်ၼႆႉႁႂ်ႈၶဝ် လၢႆးၵၢၼ်ဢွၼ်ၵိၼ်ဢွၼ်လႄႇ သင်ၸိူဝ်ႉဝႃႈလႆႈၸႂ် ယဝ်ႉၵေႃႈ ႁႂ်ႈႁႃသွင်ၵေႃႉ ႁဵတ်းၽၵ်းသင် ပၼ်ပီႈၼွင်ႉၶဝ်တူၺ်း ယဝ်ႉၵေႃႈ ပၼ်ပီႈၼွင်ႉၶဝ်လႆႈႁူႉၸွမ်းၼၼ်ႉၼႆ ယႃႇလိုမ်း ၶဵၼ်ၶေႃႈၵႂၢမ်းၼေႃႈ ဝႆႉတၢင်းတႂ်ႈၼႆႉ ယဝ်ႉၵေႃႈ လွင်ႈထၢမ်ၶဝ်ဝႆႉ ယဝ်ႉၵေႃႈ မီးဢီႈသင် တီႈတေမႃးပၼ်ပီႈၼွင်ႉၶဝ်တင်းၼမ်ၼႆၼေႃႈ။ သင်ၸိူဝ်ႉဝႃႈလႆႈၸႂ်ၼႆၵေႃႈ ပၼ်ၼႄပၼ်ႁႅင်းၵၼ်ၼေႃႈ ၵူတ်းလၢႆႉ ၵူတ်းသျႄးပၼ်ၵၼ် တွၼ်ႈတႃႇလၢႆးၵၢၼ်ဢွၼ်ၵိၼ်ဢွၼ်လႄႇၵၼ် တွၼ်ႈတႃႇဝၼ်းၼႆႉ မႂ်ႇသုင်ၶႃႈ။